မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသဝ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းတၢင်းႁၵ်ႉ ႁၢင်ႇၵၼ် 83 ပီၼႆၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးပူႇထဝ်ႈ ဢႃႇယုလႆႈ 110 ပီ တႄႇၼႃႈႁိူၼ်းၸွမ်း ၼၢင်းယိင်းသၢဝ် ဢႃႇယု 27 ပီ။ ၶဝ်ၼႆႉ မီးဢႃႇယုႁၢင်ႇၵၼ်ၼႆႉ 83 ပီ။ ပွႆးပၢင်ၶႅၵ်ႇၶဝ်ၼၼ်ႉ ၸတ်းႁဵတ်းတီႈၼႂ်း ၸႄႈတွၼ်ႈသူႇလႃႇဝေႇသီႇတႂ်ႈ မိူင်းဢိၼ်ႇတူဝ်ႇၼီးသျႃးၼႆဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလိုဝ်းလင်ယူႇတီႈၼႂ်းမိူင်းဢိၼ်ႇတူဝ်ႇၼီးသျႃး ၵူၺ်းဢမ်ႇၵႃး လိုဝ်းလင်ၵႂႃႇတင်းတူဝ်ႈတင်းလူၵ်ႈလုမ်ႈၾႃႉယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ပွႆးပၢင်ၶႅၵ်ႇၶဝ်ၼၼ်ႉတႄႉၵေႃႈ ၸတ်းႁဵတ်းယူဝ်းယူဝ်း ငၢႆႈငၢႆႈ ၸိူင်ႉၼၼ်ၵူၺ်း ႁဵတ်းၼႆၶႃႈဝႃႈၼႆၼႃ။ ၸတ်းႁဵတ်းၵႂႃႇမိူဝ်ႈဝၼ်းထီႉ 3 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼႆႉၼႆၶႃႈဢေႃႈ။ ၸဝ်ႈမၢဝ်ႇၼႆႉ ၸိုဝ်ႈႁွင်ႉဝႃႈ မႃႇၽီႇယႃႇ ဢႃႇယုလႆႈ 110 ပီၼေႃႈ။ ပေႃးၶႃႈဢွၵ်ႇသဵင်ၸိုဝ်ႈၶဝ်ၽိတ်းၼႆ ၶႂၢင်းပၼ်ဢိတ်းၶႃႈ။ တွၼ်ႈတႃႇၸဝ်ႈသၢဝ်သမ်ႉ ၸိုဝ်ႈႁွင်ႉဝႃႈ ဢိၼ်ႇတီႇၼႆၼေႃႈ ဢႃႇယုလႆႈ 27 ပီၶႃႈ။ ၶႃသွင်ၵေႃႉၼႆႉတႄႉၵေႃႈ ၼင်ႈႁိမ်းၸမ်ၵၼ်တႃႇသေႇၵူႈၶၢဝ်းယၢမ်းၼေႃႈ။ ဝၢႆးလင်သေ ပွႆးပၢင်ၶႅၵ်ႇယဝ်ႉယႃႇယဝ်ႉၼႆၶႃႈ ၶႃသွင်ၵေႃႉၼႆႉၵေႃႈ ထၢႆႇၶႅပ်းႁၢင်ႈၸွမ်း ၽူႈမီးပုၼ်ႈၽွၼ်းၶဝ် ထၢႆႇၶႅပ်းႁၢင်ႈၸွမ်း ယၢတ်ႈပီႈၼွင်ႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈတေလႆႈဝႃႈပဵၼ်ပွႆးပၢင်ၶႅၵ်ႇ ဢၼ်လၢၵ်ႇလၢၵ်ႇလၢႆးလၢႆးၼႆၼေႃႈ။ ဢႃႇယုၼႆႉ ႁၢင်ႇၵႆၵၼ်ထိုင် 83 ပီၼႆဢေႃႈ။ မၼ်းပွင်ႇဝႃႈ မိူဝ်ႈပေႃႈထဝ်ႈဢႃႇယုလႆႈ 83 ပီၼၼ်ႉၼႆ ၸဝ်ႈသၢဝ်ၸင်ႇႁႃၵိူတ်ႇၵူၺ်းၼႆၶႃႈဢေႃႈၼေႃႈ။ မိူဝ်ႈလဵဝ်ၼႆႉ ၸဝ်ႈသၢဝ်လႆႈဢႃႇယု 27 ၸဝ်ႈမၢဝ်ႇသမ်ႉ ဢႃႇယု 110 ပီၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်တင်းၼမ်ၶႃႈၼေႃႈ။ မၢင်ၵေႃႉၵေႃႈဝႃႈ ပူႇထဝ်ႈပဵၼ်ၵူၼ်းသထေးယဝ်ႉ မီးငိုၼ်းၼႃႇလႄႈယဝ်ႉ ထိုင်တီႈတႄႇၼႃႈႁိူၼ်းၸွမ်း ပၢၼ်လၢၼ်ပၢၼ်လဵၼ်လႆႈ ႁဵတ်းၼႆၼေႃႈ။ မၢင်ၵေႃႉၵေႃႈဝႃႈ ပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်ယဝ်ႉ ဝႃႈသင်ဝႃႈၸိူင်ႉၼႆၼေႃႈ။ ၵမ်ႈၼမ်တႄႉၵေႃႈ တေပၼ်တၢင်းႁၼ်ထိုင်ၵၼ်ဝႃႈ ၸဝ်ႈမၢဝ်ႇပဵၼ်သထေးလူင်ယဝ်ႉ ႁဵတ်းၼႆၶႃႈၼႃ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ ထီႇပၼ်ႇၼိဝ်း ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃ။ ၶၢဝ်ႇငၢဝ်းမဝ်မဝ်ၶႃႈၼေႃႈ ဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ။ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉၵေႃႈ မီးၸွတ်ႇမီးၸေးၼႆၶႃႈၼေႃႈ။ မႂ်ႇသုင်ၶႃႈ။